မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်း ငဝ်းလၢႆးၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်းၼႂ်းမိူင်း လႄႈတင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလွၼ်ႉၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ပူႇၵႄႇဝၢၼ်ႈၵုၼ်ၼိူဝ် ၺႃးသိုၵ်းၶႄႇ ပေႃႉထုပ်ႉၵူၼ်းမိူင်း ဢမ်ႇႁၢၼ်ႉၸႂ်။ ပူႇၵႄႇဝၢၼ်ႈၵုၼ်ၼိူဝ် ၼွင်တဝ်း မိူင်းမၢဝ်း ၺႃးသိုၵ်းၵူၼ်းမိူင်း ၾၢႆႇႁူမ်ႇလူမ်ႈလႅၼ်လိၼ်မိူင်းၶႄႇ ပေႃႉထုပ်ႉမၢတ်ႇၸဵပ်း လႆႈသူင်ႇႁူင်းယႃမိူင်းမၢဝ်းသေ ယူတ်းယႃတူဝ်။ ၵူၼ်းမိူင်းဢမ်ႇႁၢၼ်ႉၸႂ် ဢွၵ်ႇၼႄၵၢင်ၸႂ် တုၵ်းယွၼ်းလွင်ႈၽဵင်ႇပဵင်း။ ဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႆႉ ၵူၼ်းဝၢၼ်ႈၵုၼ်ၼိူဝ် ၼွင်တဝ်း ဢွၵ်ႇၼႄၵၢင်ၸႂ် တေႃႇလူင်ပွင်ၸိုင်ႈၶႄႇ လႄႈ သိုၵ်းၶႄႇ တုၵ်းယွၼ်းလွင်ႈၽဵင်ႇပဵင်း ဢၼ်ပူႇၵႄႇဝၢၼ်ႈၵုၼ်ၼိူဝ် ၺႃးသိုၵ်းၶႄႇ ပေႃႉထုပ်ႉ မိူဝ်ႈဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼၼ်ႉ။ ၵူၼ်းဝၢၼ်ႈၵုၼ်ၼိူဝ် လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ မၼ်းၸၢႆးၵႂႃႇၼႃးသေ ပွၵ်ႈမႃး ထုၵ်ႇၸုမ်းၾၢႆႇႁူမ်ႇလူမ်ႈၶႄႇ ဢဵၼ်ႁႅင်း 28 ၵေႃႉ ပေႃႉထုပ်ႉ။ မၼ်းၸၢႆးပဵၼ်ၵူၼ်းလီၸႂ်လီၵေႃႉၼိုင်ႈၶႃႈဢေႃႈ။ ယၢမ်းလဵဝ် မၼ်းၸၢႆးမၢတ်ႇၸဵပ်းသေ လႆႈသူင်ႇယူတ်းယႃတူဝ်ဝႆႉ တီႈႁူင်းယႃမိူင်းမၢဝ်းဝႆႉၶႃႈ ဝႃႈၼႆ။ ဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼၼ်ႉ ယၢမ်းဝၢႆးဝၼ်း ၸၢႆးဢၢႆႈဢူင်းၽႄႇ ဢႃႇယု 30 ပၢႆ ပူႇၵႄႇဝၢၼ်ႈၵုၼ်ၼိူဝ် ဢိူင်ႇၼွင်တဝ်း ၸႄႈဝဵင်းမိူင်းမၢဝ်း ၼႃႈလိၼ်ၽၢင်ငမ်း တူဝ်ၵဝ်ႇတႂ်ႈၶူင်းမိူင်းၶႄႇ ၺႃးၸုမ်းသိုၵ်းၵူၼ်းမိူင်း ပႂ်ႉလႅၼ်လိၼ်မိူင်းၶႄႇ 28 ၵေႃႉ ပေႃႉထုပ်ႉမၼ်းမၢတ်ႇၸဵပ်း ထိုင်တီႈပေႃးလႆႈသူင်ႇယူတ်းယႃတူဝ်။ ပူႇၵႄႇႁဝ်းၶႃႈ ၵႂႃႇႁဵတ်းၼႃးသေ ပွၵ်ႈမႃး ၼႃးၵေႃႈဢမ်ႇမီးၵႆ မီးႁိမ်းဝၢၼ်ႈၵူၺ်း။ ႁဝ်းၶႃႈၵူၼ်းဝၢၼ်ႈ ဢမ်ႇႁၢၼ်ႉၸႂ် ႁူမ်ႈၵၼ်ဢွၵ်ႇၼႄၵၢင်ၸႂ် သၼ်ၶတ်းတေႃႇၶဝ်ဢေႃႈ။ ၶဝ်ပေႃႉထုပ်ႉႁဵတ်းႁၢႆႉပိူၼ်ႈယဝ်ႉ ၶဝ်ဢမ်ႇတူၺ်းထိုင်သင်ၶိုၼ်း ပလိၵ်ႈၶႄႇ မႃးဢဝ်ၶဝ်ၵႂႃႇမူတ်းယဝ်ႉၶႃႈ။ ၵူၼ်းဝၢၼ်ႈၵုၼ်ၼိူဝ် သိုပ်ႇလၢတ်ႈၼႄၼင်ႇၼႆ။ ၼႂ်းဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼၼ်ႉ ၵူၼ်းလူင်ၾၢႆႇၽွင်းငမ်းမိူင်းၶႄႇ မႃးႁူပ်ႉထူပ်းၵူၼ်းဝၢၼ်ႈသေ လၢတ်ႈဝႃႈ တေပၼ်တၢင်းၽိတ်းၵူၼ်းၸိူဝ်းပူၼ်ႉပႅၼ်ပူႇၵႄႇဝၢၼ်ႈၵေႃႈ တေႁပ်ႉပုၼ်ႈၽွၼ်းယူတ်းယႃပၼ် ဝႃႈၼႆ။ တၢင်းပဵၼ်ၶူဝ်ႇဝိတ်ႉၽႄႈ လူင်ပွင်ၸိုင်ႈမိူင်းၶႄႇသမ်ႉ ပိၵ်ႉႁပ်းလႅၼ်လိၼ် ပိၵ်ႉႁပ်းမူႇဝၢၼ်ႈ ဢမ်ႇပၼ်ၵူၼ်းၵႂႃႇမႃးၶဝ်ႈဢွၵ်ႇၵၼ်။ ၵူၼ်းမိူင်းၸိူဝ်းႁႃၵိၼ်ယၢပ်ႇလႄႈ မိူဝ်ႈႁူဝ်လိူၼ်ၼႆႉ ၸၢဝ်းတႆးၸိူဝ်းယူႇၾင်ႇတၢင်းမိူင်းၶႄႇ ဢွၵ်ႇၼႄၵၢင်ၸႂ် လူင်ပွင်ၸိုင်ႈၶႄႇ ႁပ်ႉႁူပ်ႉၵႄႈလိတ်ႈပၼ် လႄႈ ပၼ်ႁႃယၢပ်ႇယဝ်ႉယၢပ်ႇၵႂႃႇ။ ၵၢတ်ႇဝဵင်းၼမ်ႉလၼ်ႈ တေပိုတ်ႇၶိုၼ်းလိူၼ်ၼႃႈ။ ၵၢတ်ႇဝဵင်းၼမ်ႉလၼ်ႈ ဢၼ်ပိၵ်ႉဢိုတ်းမႃး ၶၢဝ်းတၢင်း 5 လိူၼ်ၼၼ်ႉ လိူၼ်ၼႃႈ ၼႂ်းလုၵ်ႈလိူၼ်တီႇသႅမ်ႇပႃႇ တေမႃးၼႆႉ တေပိုတ်ႇၶိုၼ်းယဝ်ႉ ဝႃႈၼႆ။ ပေႃးထိုင်မႃး ဝၼ်းထီႉ 1 လိူၼ်ထူၼ်ႈ 12 လိူၼ်တီႇသႅမ်ႇပႃႇ 2021 ၼႆႉ ၵၢတ်ႇလူင်ဝဵင်းၼမ်ႉလၼ်ႈ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢၼ်လႆႈပိၵ်ႉဢိုတ်းမႃး ၶၢဝ်းတၢင်း 5 လိူၼ်ၼၼ်ႉ တေပိုတ်ႇပၼ်ၶိုၼ်း ၵူၼ်းမိူင်း ႁႂ်ႈပေႃးလႆႈသိုဝ်ႉၸၢႆႇၵၼ်ၶိုၼ်း မိူၼ်ၵဝ်ႇၼႆယဝ်ႉ။ ၽူႈတူင်ႉၼိုင် ၼႂ်းတူင်ႇဝူင်းၵူၼ်းၼမ်ႉလၼ်ႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ယၢမ်းလဵဝ် ၵူၼ်းၸပ်းၶူဝ်ႇဝိတ်ႉၵေႃႈ ဢမ်ႇပေႃးၼမ်ယဝ်ႉ၊ ၵူၼ်းမိူင်းၵေႃႈ သမ်းယႃႁႄႉၵင်ႈၼမ်ယဝ်ႉလႄႈ ၸင်ႇဝႃႈ တေပိုတ်ႇၵၢတ်ႇၶိုၼ်းဢေႃႈ ဝႃႈၼႆ။ ၽၢႆႇလိူမ်ႈလၢႆဝဵင်းၼမ်ႉလၼ်ႈ ၼမ်ႉလၼ်ႈ စည်ပင်သာယာရေးအဖွဲ့ ၵေႃႈ ပိုၼ်ၽၢဝ်ႇဝႃႈ မိူဝ်ႈၽုၵ်ႈ ဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ ပီ 2021 တႄႇဢဝ်ယၢမ်းၵၢင်ၼႂ် 10 မူင်း တေပိုတ်ႇၽၵ်းတူၵၢတ်ႇပၼ် ႁႂ်ႈၸဝ်ႈၶွင်ႁၢၼ်ႉ လႆႈမႃးႁဵတ်းလွင်ႈမူတ်းသႂ်ႁၢၼ်ႉၶၢႆ ၽႂ်မၼ်းသႅင်ႇၽႂ်သႅင်ႇမၼ်း။ ၵၢတ်ႇဝဵင်းၼမ်ႉလၼ်ႈၼႆႉ လႆႈပိၵ်ႉဢိုတ်းမႃး မိူဝ်ႈလိူၼ်ၸုၼ်ႇ ၸဵမ်မိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 ၽႄႈပွၵ်ႈၵမ်းသၢမ်။ ၵူၼ်းၼမ်ႉလၼ်ႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ၵူၼ်းမိူင်းႁဝ်းၶႃႈ လႆႈပိုင်ႈဢိင်ၸွမ်းၵၢတ်ႇၸွမ်းသႃႇ ႁဝ်းၶႃႈတႄႉ မွင်းႁႂ်ႈပိုတ်ႇၼႃႇယဝ်ႉ ၵူၺ်းၵႃႈ ထုၵ်ႇလီမီးပၵ်းပိူင်သေပိုတ်ႇ တိုဝ်းၵမ်ၸွမ်းပၵ်းပိူင် ၽၢႆႇပၢႆးယူႇလီၶဝ် တမ်းဝၢင်းၼၼ်ႉ တေလီဢေႃႈ ဝႃႈၼႆ။ တီႈႁူင်းယႃၼမ်ႉလၼ်ႈ ဝၼ်းမိူဝ်ႈၼႆႉ ပိုတ်ႇႁပ်ႉသမ်းယႃႈယႃႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းဝၼ်းၸၼ်ထိုင်ဝၼ်းသုၵ်း 1 ဝၼ်းႁပ်ႉသမ်းပၼ်သွင်ပွၵ်ႈ ၵူၼ်းၼမ်ႉလၼ်ႈ လၢတ်ႈၼင်ႇၼႆ။ မေႃၵႂၢမ်းၼၢင်းၼုမ်ႇမဝ်း ၽူႈလႆႈႁပ်ႉသူးၸဝ်ႈပၢႆးမွၼ်းတႆး လူႉသဵင်ႈၵႂႃႇ။ မေႃၵႂၢမ်းတႆး ၼၢင်းၼုမ်ႇမဝ်း ၽူႈလႆႈႁပ်ႉသူးၸဝ်ႈပၢႆးမွၼ်းတႆး လႆႈလူႉသဵင်ႈၵႂႃႇ တီႈႁိူၼ်းမၼ်းၼၢင်း ဝဵင်းမူႇၸေႊ မိူဝ်ႈဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇ 2021 ဝၼ်းၸၼ် ယၢမ်းၵၢင်ၶမ်ႈ 7 မူင်းပၢႆ 35 မိၼိတ်ႉ။ ၼၢင်းမူၺ်ၶမ်း ၽူႈပဵၼ်လုၵ်ႈပႂ်ႉလူင် မေႃၵႂၢမ်းၼၢင်းၼုမ်ႇမဝ်း လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ မၼ်းၼၢင်းဢမ်ႇယူႇလီ ပဵၼ်ၼၢဝ်ယူဝ်းယူဝ်းမႃးလႆႈ 10 ဝၼ်းပၢႆ ယွၼ်ႉပဵၼ်ၽွင်းတၢင်းပဵၼ်ၶူဝ်ႇဝိတ်ႉလႄႈ ဢမ်ႇၶႂ်ႈဢဝ်မႄႈဢွၵ်ႇၽၢႆႇၼွၵ်ႈႁိူၼ်းယေးသေ လႆႈႁွင်ႉမေႃယႃလူင်မႃးလုမ်းလႃးယူတ်းယႃတူဝ်တီႈႁိူၼ်းၵူၺ်း။ လၢတ်ႈၵႂၢမ်းလႆႈ ၵိၼ်တၢင်းၵိၼ်လႆႈယူႇ တၢင်းႁိူၼ်းတၢင်းယေးၵေႃႈ ဢွၼ်ၵၼ်လုမ်းလႃးတဵမ်တီႈသေတႃႉ ထိုင်မႃးၵၢင်ၶမ်ႈၼႆႉ ဢမ်ႇထၢင်ႇဢမ်ႇထိူမ်သေ လူႉသဵင်ႈၵႂႃႇပႅတ်ႈၼႆႉ ပဵၼ်ဢၼ်တူၵ်းၸႂ်တိူဝ်ႉၸႂ်တႄႉတႄႉၼႆယဝ်ႉ။ မႄႈၸဝ်ႈၵျေးၸူးႁဝ်းၶႃႈ ဢမ်ႇယူႇလီၼႆႉ မီးလူမ်းၼၢဝ်ၵူၺ်းၶႃႈ။ ဢွၼ်တၢင်းၵေႃႈ ႁႅင်းလိူတ်ႈသုင်ၼႆႉ ၵႆႉပဵၼ်ယူႇ ၵူၺ်းၵႃႈ ဢမ်ႇယၢမ်ႈပဵၼ်ႁႅင်း။ ပွၵ်ႈၼႆႉၵေႃႈ ၵိၼ်တၢင်းၵိၼ်လႆႈ လၢတ်ႈၵႂၢမ်းလႆႈယူႇ မီးဢဵၼ်ႁႅင်းဢူၼ်ႈၵူၺ်းလႄႈ ၶႃႈၶဝ်ၵေႃႈ မုင်ႈမွင်းဝႃႈ တေၶႅၼ်းမႃးယူႇ။ မႄႈၵေႃႈ ဢမ်ႇမီးၵႂၢမ်းသင်ႇဢီႈသင်ဝႆႉ ဢူးႁဝ်းၶႃႈ ၸၢႆးၵၢပ်ႇသႅင် ၸဝ်ႈၽူဝ်ၼၢင်းၼုမ်ႇမဝ်းၼႆႉၵေႃႈ ပႂ်ႉယူႇႁိမ်းတီႈၼွၼ်းမႄႈတင်းဝၼ်း။ မၼ်းတၼ်းဢွၵ်ႇမႃးၼႂ်းႁွင်ႈ ဢၢင်ႈမႃးၵိၼ်ၶဝ်ႈၵမ်းၼိုင်ႈၵူၺ်း ၽိူဝ်ႇလုၵ်ႈၸၢႆးၵႂႃႇတူၺ်း သမ်ႉပေႃးဢမ်ႇထူၺ်ႈၸႂ်ယဝ်ႉ။ ၽႂ်ဢမ်ႇတၼ်းလႆႈႁၼ်ၸႂ်မၼ်းၶႃႈ တၢင်းႁိူၼ်းၵေႃႈတိူဝ်ႉၸႂ် ဢူးႁဝ်းၶႃႈ ၸၢႆးၵၢပ်ႇသႅင်ၵေႃႈ သမ်ႉပေႃးဢမ်ႇလၢတ်ႈၵႂၢမ်းသင်လႆႈၶႃႈယဝ်ႉ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ ၽွင်းယၢမ်းၸိူင်ႉၼင်ႇၼႆၼႆႉ ၶၢပ်ႈတူဝ်မႄႈၸဝ်ႈၵေႃႈ ပိူၼ်ႈဢမ်ႇပၼ်ဝႆႉလၢႆဝၼ်း ၵွပ်ႈၼႆ ဢမ်ႇၸၢင်ႈၸတ်းပၢင်ပႃႇၸၼႃႉ ၶိုၵ်ႉၶႅမ်ႉယႂ်ႇလူင်။ ပေႃးဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ ပီ 2021 ဝၼ်းဢင်းၵၢၼ်းၼႆႉ ပေႃးလူႇတၢၼ်းၸွမ်းတြႃး ထွမ်ႇတြႃးယဝ်ႉၵေႃႈ တေပူၼ်ႉတူဝ်သူင်ႇပႃႇႁဵဝ်ႈမူႇၸႄႈၵမ်းလဵဝ်ၼႆယဝ်ႉ။ မေႃၵႂၢမ်းၼၢင်းၼုမ်ႇမဝ်း ပဵၼ်လုၵ်ႈယိင်းၶိင်းပႃႉႁၢၼ် လႄႈ ၼၢႆးယွတ်ႈၶမ်းမုင်ႇ ၶဝ် ႁူဝ်ဝဵင်းမူႇၸႄႈ ၵိူတ်ႇပီ 1956 ၼီႈ လိူၼ်မေႇ ဝၼ်းထီႉ 1 ၸိုဝ်ႈတႄႉႁွင်ႉဝႃႈ ၼၢင်းၸၢမ်ယိင်း တႄႇႁွင်ႉၵႂၢမ်းႁႆႇတိင်ႇမႃး ၸဵမ်မိူဝ်ႈတိုၵ်ႉပဵၼ်လုၵ်ႈႁဵၼ်းၸၼ်ႉၵၢင် မီးသဵင်လီသဵင်ဝၢၼ် သဵင်ၸိုၼ်ႈသႂ် ၽဵင်းၵႂၢမ်းၸိုဝ်ႈလင် ဢၼ်မၼ်းၼၢင်းႁွင်ႉဝႆႉ ၵမ်ႈၽွင်ႈၸိုင် ၼူၵ်ႉဢွၼ်ႇဢၼ်ၶႂ်ႈမိၼ်ပူၼ်ႉလွႆမိူင်းတႆး တီႈႁိမ်းလွႆပႅၵ်ႇ ၸိူဝ်ႉၶိူဝ်းတႆးႁဝ်းယႃႇပၼ်ႁၢႆ ဢၢပ်ႇၼမ်ႉတႃ မွၼ်ႁူဝ်ယၢမ်းၼမ်ႉ ၶဵတ်ႉလႃးတိုၵ်ႉႁွမ် ၼူၵ်ႉမိၼ်ဢွၵ်ႇၶွၵ်ႈ ယၢၼ်တူဝ်ဢမ်ႇယၢၼ်ၸႂ် ႁၵ်ႉၼႃႇလိူၵ်ႈႁၵ်ႉ ၸဵမ်ၸိူဝ်းၼႆႉ။ မၼ်းၼၢင်းလႆႈႁပ်ႉသူး ၸဝ်ႈပၢႆးမွၼ်းတႆး ဢၼ်ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး မွပ်ႈဢၢပ်ႈပၼ် တီႈပၢင်ပွႆးပီၵွၼ်းၶမ်း ပရိယတ်ႉတိသထမ်ႇမ ၽြႃးၵႅၼ်ႇၸဝ်ႈၸိုင်ႈတႆး ပီ 2008 ၼီႈ။ မေႃၵႂၢမ်းၼၢင်းၼုမ်ႇမဝ်း လႆႈတႄႇၼႃႈႁိူၼ်းၸွမ်းၵၼ်တင်း ၽူႈႁွင်ႉၵႂၢမ်းၸၢႆးၵၢပ်ႇသႅင် မီးလုၵ်ႈႁူမ်ႈၵၼ်သွင်ၵေႃႉ ၸၢႆးသႅင်ၸႅတ်ႈ လႄႈ ၸၢႆးႁၢၼ်သိုၵ်း မီးလုၵ်ႈပႂ်ႉသွင်ၵေႃႉ ၼၢင်းမူၺ်ၶမ်း မေးၼၢင်းၸၢႆးသႅင်ၸႅတ်ႈ ၼၢင်းသႅင်ဢေး မေးၼၢင်းၸၢႆးႁၢၼ်သိုၵ်း မီးလၢၼ်သီႇၵေႃႉ ၸၢႆးမိူင်းႁၢၼ် ယိင်းသႅင်ယုမ်ႉ ၸၢႆးပိုၼ်သႅင်ႁၢၼ် ၶုၼ်လၢဝ်ႁၢၼ် ၸိူဝ်းၼႆႉယဝ်ႉ။ ၵဵဝ်ႇလူၺ်ႈလွင်ႈၼၢင်းၼုမ်ႇမဝ်း လႆႈသဵင်ႈၵႂႃႇၼႆႉသေ ၸဝ်ႈသုၵ်ႉၸိၵ်ႉတႃႉ ႁွင်ႉၸဝ်ႈသုၶမ်းမွၵ်ႇသဵဝ်ႈ ၵျွင်းဝၢၼ်ႈသူႇလႃႇသဵဝ်ႈ ဢၼ်လႆႈပဵၼ်သြႃႇတၵႃႇၵၼ်မႃး ပီယၢဝ်းၶၢဝ်းႁိုင် 30 ပီပၢႆၵေႃႈ လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ မီးလွင်ႈၵပ်းသိုပ်ႇသူင်တြႃး သူင်ႇမဵတ်ႉတႃႇပၼ်တႃႇသေႇသေ ဝူင်ႈၼႆႉၵေႃႈ ဢုပ်ႇၵၼ်ယူႇ ႁူႉဝႃႈဢမ်ႇယူႇလီ ၵူၺ်းၵႃႈ ဢမ်ႇထၢင်ႇတေၽၢတ်ႇၵႂႃႇၸိူင်ႉၼႆ ပဵၼ်ဢၼ်သေလၢႆမွင်ႇၸႂ်ၸွမ်းတႄႉတႄႉ ယွၼ်းသူးႁႂ်ႈဝိၺၢၼ်ႇၶွၼ်ငဝ်းၼၢင်းၼုမ်ႇမဝ်း လႆႈထိုင်တီႈသုၵတိသေၵမ်းၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။